မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးမူႇဝၢၼ်ႈလဵၵ်ႉလဵၵ်ႉ ဢၼ်ယူႇၸပ်းႁိမ်းတိၼ်လွႆလုၵ်ႈၼိုင်ႈ လႆႈမီးၸၢႆးဢွၼ်ႇၸိုဝ်ႈမႃးၼီး လႄႈ ၼွင်ႉသၢဝ်မၼ်းၸိုဝ်ႈႁွင်ႉသတ်ႉၸႃႇ ၸႂ်ႉၸၢတ်ႈပၢၼ်ယူႇၸွမ်းပေႃႈမႄႈ တီႈႁိူၼ်းမုင်းၶႃးလင်လဵၵ်ႉလဵၵ်ႉဢွၼ်ႇၶဝ်။ မီးယူႇပီၼိုင်ႈ ၽူၼ်ၵေႃႈဢမ်ႇတူၵ်း ၽုၵ်ႇသင်ၵေႃႈဢမ်ႇၸၢင်ႈဢမ်ႇလႆႈသေ ႁဵတ်းႁႂ်ႈၵူၼ်းၼႂ်းဝၢၼ်ႈ ယၢပ်ႇၸႂ်ၵိၼ်းၸႂ် လွင်ႈၶဝ်ႈၼမ်ႉတၢင်းၵိၼ် ၼိူဝ်ႉပႃဢႃႁၢၼ်ၵေႃႈႁႃယၢပ်ႇ။ ၵူၺ်းၵႃႈယင်းလီ တီႈႁိမ်းမူႇဝၢၼ်ႈၶဝ်ၼၼ်ႉ မီးၽိူၵ်ႇမီးမၼ်းဢွၵ်ႇမႃးတင်းၼမ် ႁဵတ်းႁႂ်ႈၶဝ်ဢမ်ႇပေႃးလႆႈယၢပ်ႇၸႂ်။ ၵူၼ်းဝၢၼ်ႈဢွၼ်ၵၼ်ၵႂႃႇၶုတ်းၽိူၵ်ႇၶုတ်းမၼ်းၸိူဝ်းၼၼ်ႉ မႃးၵိၼ်ၵၼ်ယူႇတႃႇသေႇ။ မီးမႃးဝၼ်းၼိုင်ႈ မႃးၼီးလႄႈသတ်ႉၸႃႇ လႆႈဢွၼ်ၵၼ်ဢွၵ်ႇၵႂႃႇလဵၼ်ႈၼမ်ႉႁိမ်းမူႇဝၢၼ်ႈၶဝ်ၼၼ်ႉ။ ၶႃသွင်ၵေႃႉလဵၼ်ႈၵႂႃႇလဵၼ်ႈမႃး ၶႃၵႂႃႇၶုတ်းၺႃးပူတူဝ်ၼိုင်ႈ ယႂ်ႇၵေႃႈတူဝ်ယႂ်ႇ။ ၶႃပီႈၼွင်ႉၸင်ႇၸွႆႈၵၼ်ယွပ်း ဢဝ်ပူၼၼ်ႉမႃးၽဝ်သေ ၵိၼ်ႁင်းၵွႆးၶႃပီႈၼွင်ႉယူႇ။ မိူဝ်ႈပေႃႈမႄႈၶဝ်မႃးၶႆႈၶႃပီႈၼွင်ႉသေ ႁၼ်ၺႃးၸိူင်ႉၼင်ႇၼၼ် ၵေႃႈပဵၼ်ဢၼ်ၸႂ်လမ်တီႈၼိူဝ်ၶႃပီႈၼွင်ႉ တီႈဢမ်ႇယွမ်းပၼ်ၵူၼ်းၼႂ်းႁိူၼ်းလႆႈၵိၼ်ၸွမ်း။ ဢမ်ႇယွမ်းလၢတ်ႈဝႃႈယွပ်းလႆႈပူ သမ်ႉပၢႆလၵ်ႉၵိၼ်ၵူၺ်းၶႃထႅင်ႈၵွၼ်ႇ။ ဝၼ်းဢၼ်ပေႃႈမႄႈၶႃပီႈၼွင်ႉ ဢွၵ်ႇၵႂႃႇၶုတ်းၽိူၵ်ႇၶုတ်းမၼ်းၼႂ်းထိူၼ်ႇၼၼ်ႉ ပေႃႈမႄႈၶဝ်ၸင်ႇၸႂ်ႉမႃးၼီး ဢွၼ်ၼွင်ႉသၢဝ်မၼ်း ဢွၵ်ႇၵႂႃႇႁႃလႄႇလဵၼ်ႈၵႆၵႆ တေႃႇထိုင်ပေႃႈမႄႈၶဝ်ၵႂႃႇႁွင်ႉ ၸင်ႇတေပွၵ်ႈမႃးႁိူၼ်းလႆႈ။ ပေႃးဢမ်ႇပႆႇၵႂႃႇႁွင်ႉ ယႃႇပေၼႅတ်ႈပွၵ်ႈမႃး ဝႃႈၼႆသေ ၶႃပီႈၼွင်ႉၵေႃႈ ဢွၼ်ၵၼ်ၵႂႃႇႁႃလႄႇသေ ႁိုင်ၵေႃႈႁိုင်ၼႃႇၼႃႇ။ ဢၼ်ၶႃၵႂႃႇလႄႇၼၼ်ႉၵေႃႈ မိူင်းၵေႃႈၶမ်ႈမႃးတိၵ်းတိၵ်း ႁၼ်ၵေႃႈပႆႇႁၼ်ပေႃႈမႄႈၶဝ်မႃးႁွင်ႉၶႃ။ ၶႃပီႈၼွင်ႉၸင်ႇဢွၼ်ၵၼ်ပွၵ်ႈမႃးႁိူၼ်းၶိုၼ်းႁင်းၵူၺ်း။ ၶႃပီႈၼွင်ႉမႃးထိုင်ႁိူၼ်းယဝ်ႉသေ ႁၼ်ပေႃႈမႄႈၶဝ်လႆႈၽိူၵ်ႇလႄႈမၼ်းမႃးၼမ်ၼႃႇ။ မႃးၼီးႁၼ်သေ ဢၢၼ်းၸူးၼွင်ႉယိင်းမၼ်းၵႂႃႇဢဝ်ၵိၼ်။ မိူဝ်ႈမႄႈၶဝ်ႁၼ်ၶႃၼၼ်ႉၵေႃႈ ၸင်ႇၸႂ်ႉၶႃဢွၵ်ႇၵႂႃႇလဵၼ်ႈတၢင်းၼွၵ်ႈႁိူၼ်းထႅင်ႈ။ ပေႃးၶႂ်ႈၵိၼ်ၵေႃႈ တေလႆႈပႂ်ႉႁႂ်ႈတူမ်ႈသုၵ်းၵွၼ်ႇ ဝႃႈၼႆတီႈၶႃသေ ၶႃပီႈၼွင်ႉၵေႃႈ ၸူဝ်းၵၼ်ဢွၵ်ႇၵႂႃႇပႂ်ႉၼွၵ်ႈႁိူၼ်းၼၼ်ႉတႄႉ။ ၶႃပီႈၼွင်ႉၵၢၼ်ႉၼင်ႈပႂ်ႉတၢင်းႁိုင် သမ်ႉပေႃးတွင်ႉမႆႈသႆႈလိူတ်ႇၼႃႇယဝ်ႉၵေႃႈ ဢမ်ႇႁၼ်ပေႃႈမႄႈၶဝ်ႁွင်ႉသေၵမ်းသေၶေႃႈ။ ၶႃပီႈၼွင်ႉၵေႃႈ ပႂ်ႉဢမ်ႇလႆႈသေ ၸင်ႇၸူဝ်းၵၼ်ၶိုၼ်းၶဝ်ႈမိူဝ်းတီႈႁိူၼ်းၶဝ်။ ၽိူဝ်ႇၶႃပီႈၼွင်ႉမႃးႁွတ်ႈတီႈႁိူၼ်းယဝ်ႉၵေႃႈ ဢမ်ႇႁၼ်မီးၽႂ်ယူႇယဝ်ႉ။ ႁွင်ႉၵေႃႈဢမ်ႇမီးၽႂ်ႁိူဝ်ႈ ပႆသေႁႃပေႃးၸွတ်ႇ ၼႂ်းသူၼ်ၼႂ်းႁိူၼ်းၶဝ်ၵေႃႈ ဢမ်ႇႁၼ်မီးၽႂ်။ မိူဝ်ႈၶႃပီႈၼွင်ႉတူၺ်းၶိုၼ်ႈၵႂႃႇၼႂ်းၵၢင်ႁိူၼ်းၶဝ် လႆႈႁၼ်ပေႃႈမႄႈၶဝ် တိုၵ်ႉၵိၼ်ၽိူၵ်ႇၵိၼ်မၼ်းသေ ယူႇဝႆႉၼိူဝ်ၶႃႁိူၼ်းၶဝ်ၼၼ်ႉ။ ၶႃပီႈၼွင်ႉႁွင်ႉယွၼ်းၵိၼ်တီႈမႄႈၶဝ် မႄႈၶဝ်သမ်ႉၸႂ်ႉၵႂႃႇယွၼ်းၵိၼ်တီႈပေႃႈၶဝ်။ ၽိူဝ်ႇၵႂႃႇယွၼ်းၵိၼ်တီႈပေႃႈၶဝ် ပေႃႈၶဝ်ၵေႃႈ ၶိုၼ်းၸႂ်ႉၵႂႃႇယွၼ်းၵိၼ်တီႈမႄႈၶဝ် ထဵင်ၵၼ်ယူႇႁဵတ်းၼၼ်တိၵ်း။ ၽိူၵ်ႇလႄႈမၼ်းသမ်ႉပေႃးမူတ်းၵႂႃႇယဝ်ႉ ပေႃႈလႄႈမႄႈၶဝ်ၵေႃႈလူင်းမႃးသေ ဢဝ်ပိူၵ်ႇမၼ်းၸိူဝ်းၼၼ်ႉၵႂႃႇထွၵ်ႇပႅတ်ႈ လူၺ်ႈဢမ်ႇလၢတ်ႈသင်တီႈၶႃပီႈၼွင်ႉသေၶေႃႈ။ ၶႃပီႈၼွင်ႉၵေႃႈ ၸင်ႇၵႂႃႇၵုၺ်ႉၵိၼ်ၶႄႇၵိၼ်ပိူၵ်ႇမၼ်း ဢၼ်ပေႃႈမႄႈၶဝ်ဢဝ်ပႅတ်ႈၼၼ်ႉ ႁဵတ်းႁႂ်ႈဢိမ်ႇတွင်ႉဢိမ်ႇသႆႈၵႂႃႇႁဵတ်းၼၼ်။ ၶႃပီႈၼွင်ႉၸင်ႇလႆႈဢုပ်ႇၵၼ်ဝႃႈ ၶႄႇပေႃႈမႄႈၶဝ်ၸႂ်လမ် ဢၼ်ၶႃဢမ်ႇယွမ်းပၼ်ပေႃႈမႄႈၶဝ်ၵိၼ်ၼိူဝ်ႉပူႁိုဝ် ၸင်ႇလႆႈၸႂ်လမ်တီႈၶႃပီႈၼွင်ႉလႄႈ ဢမ်ႇယွမ်းပၼ်ၵိၼ်ၽိူၵ်ႇၵိၼ်မၼ်း ပၢႆဢမ်ႇၶႂ်ႈႁႂ်ႈၶႃပီႈၼွင်ႉယူႇတီႈႁိူၼ်းထႅင်ႈၵွၼ်ႇ။ မႃးၼီးၸင်ႇဝူၼ်ႉၸိူင်ႉၼၼ်သေ ဢွၼ်ၼွင်ႉယိင်းသၢဝ်မၼ်းဢွၵ်ႇႁိူၼ်းၵႂႃႇ။ ၼွင်ႉယိင်းမၼ်းၵေႃႈ တွပ်ႇၽွမ်ႉၸွမ်းႁေ ပီႈၸၢႆးမၼ်းၵႂႃႇတီႈလႂ်ၵေႃႈ မၼ်းတေၵႂႃႇၸွမ်းတိၵ်းတိၵ်း။ ၶႃလႆႈဢဝ်တင်းမိတ်ႈလႅမ်ႈၼိုင်ႈ တႃႇဝႆႉႁႄႉၶႄတူဝ်သေ ႁၢႆၶဝ်ႈထိူၼ်ႇၵႂႃႇ။ ၶႃပီႈၼွင်ႉပႆလတ်းၵႂႃႇၸွမ်းႁွင်ႈၼမ်ႉၵဝ်ႇ ထိုင်လႂ်ၵေႃႈၼွၼ်းၼၼ်ႉႁဵတ်းၼၼ်တိၵ်း။ ၶၢဝ်းယၢမ်းၵေႃႈပူၼ်ႉၵႂႃႇလၢႆဝၼ်းလၢႆၶိုၼ်း ၶႃပီႈၼွင်ႉၵေႃႈတိုၵ်ႉၵၢင်ယူႇၼႂ်းပႃႇယူႇ ႁႃတၢင်းဢွၵ်ႇၵေႃႈဢမ်ႇႁၼ် ၶႃၵေႃႈတွင်ႉမႆႈၼႃႇယဝ်ႉ။ မိူဝ်ႈၶႃတင်းၵႂႃႇတင်းတွင်ႉမႆႈယူႇၼၼ်ႉ ၶႃလႆႈႁၼ်ၶႆႇလုၵ်ႈၼိုင်ႈ။ ၶႆႇသင်တႄႉၵေႃႈဢမ်ႇႁူႉ လူၺ်ႈတီႈၶႃၵေႃႈတွင်ႉမႆႈႁႅင်းၼႃႇသေ ၸင်ႇလႆႈဢဝ်ၶႆႇၼၼ်ႉမႃးယၢင်ႈၾႆးဢၢၼ်းၵိၼ်။ မႃးၼီးတေၵေႃႉၵိၼ်တူၺ်းဢွၼ်တၢင်းသေၵွၼ်ႇ ၸင်ႇတေပၼ်ၼွင်ႉမၼ်းၵိၼ်ဝၢႆးလင်။ ပေႃးၵိၼ်ယဝ်ႉလႄႈဢမ်ႇပဵၼ်သင် ၸင်ႇတေပၼ်ၼွင်ႉမၼ်းၵိၼ်။ သင်ဝႃႈမၼ်းၵိၼ်ယဝ်ႉလႄႈတၢႆ မႃးၼီးလႆႈလၢတ်ႈတီႈၼွင်ႉသၢဝ်မၼ်းဝႆႉဝႃႈ ႁႂ်ႈဢဝ်မိတ်ႈၼၼ်ႉႁွႆႈၶေႃးမၼ်းဢဝ်ဝႆႉသေ ယဝ်ႉၵေႃႈပၢႆႈၵႂႃႇ။ မိူဝ်ႈသင်ႇၼွင်ႉမၼ်းယဝ်ႉ မႃးၼီးၵေႃႈၵိၼ်ၶႆႇၼၼ်ႉတူၺ်း။ မိူဝ်ႈမၼ်းၵိၼ်လူင်းၶေႃးၵႂႃႇ ၼိူဝ်ႉတူဝ်မႃးၼီးၵေႃႈၵွႆႈၵွႆႈလၢႆႈႁၢင်ႈပဵၼ်ငူးၼၢၵ်ႈ မီးတင်းႁွၼ်တင်းႁူ မိူၼ်ၼၵႃး။ သတ်ႉၸႃႇတီႈလႆႈႁၼ်ပီႈၸၢႆးယဵၼ်းပဵၼ်ငူးၵေႃႈတူၵ်းၸႂ် ဢမ်ႇႁူႉတေၸွႆႈပီႈၸၢႆးၸိူင်ႉႁိုဝ် ႁွင်ႉႁွင်ႉႁႆႈႁႆႈယူႇႁဵတ်းၼၼ်။ မိူဝ်ႈမႃးၼီးႁူႉဝႃႈတူဝ်ၵဝ်ႇပဵၼ်ငူးၵေႃႈ လႆႈလၢတ်ႈတီႈၼွင်ႉသၢဝ်မၼ်းဝႃႈ တႄႇဢဝ်ၼႆႉၵႂႃႇ ပီႈတေၵႂႃႇၸွမ်းၼွင်ႉဢမ်ႇလႆႈယဝ်ႉ။ ၸင်ႇယွၼ်းႁႂ်ႈၼွင်ႉသၢဝ်မၼ်း ဢဝ်မိတ်ႈႁွႆႈပၼ်ၶေႃးမၼ်းဝႆႉ ယဝ်ႉၵေႃႈပၢႆႈၵႂႃႇ။ ယႃႇဢဝ်လွင်ႈၼႆႉၵႂႃႇလၢတ်ႈၼႄၽႂ်ႁူႉၽႂ်ငိၼ်း။ မႃးၼီးလၢတ်ႈသင်ႇၼွင်ႉသၢဝ်မၼ်းယဝ်ႉၵေႃႈ ၵွႆႈၵွႆႈလိူၼ်ႈဢွၵ်ႇၵႂႃႇတီႈဢၼ်ၶႃယူႇၼၼ်ႉသေ လမ်လူင်းၼမ်ႉပၢင်ႇလၢႆႇၵႂႃႇပႅတ်ႈၼွင်ႉသၢဝ်မၼ်း။ မိူဝ်ႈပီႈၸၢႆးမၼ်းပၢႆႈၵႂႃႇယဝ်ႉ သတ်ႉၸႃႇၵေႃႈဢမ်ႇႁူႉတေၵႂႃႇတၢင်းလႂ်။ မၼ်းၼၢင်းၵေႃႈၵုမ်ႇၼင်ႈသေ ႁွင်ႉႁႆႈယူႇတီႈၼၼ်ႈႁဵတ်းၼၼ်တဵၵ်း။ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၶိုၼ်းၼိုင်ႈယဝ်ႉၶိုၼ်းၼိုင်ႈႁဵတ်းၼၼ် ႁဵတ်းႁႂ်ႈလုၼ်ပူၵ်ႇသမ်ႉပေႃးထူမ်ႈတူဝ်မၼ်းၼၢင်းသေ ယဵၼ်းပဵၼ်လုၼ်ပူၵ်ႇဝႆႉယူႇတီႈၼၼ်ႈ။ ၶၢဝ်းယၢမ်းႁိုင်ပူၼ်ႉၵႂႃႇ မီးၸဝ်ႈမိူင်းမိူင်းၼိုင်ႈ ၸိူဝ်းႁိမ်းႁွမ်းၼၼ်ႉ တိုၵ်ႉဢွၵ်ႇႁႃလႄႇလဵၼ်ႈပႃႇထိူၼ်ႇ။ ၸဝ်ႈမိူင်းၼၼ်ႉ ဢဝ်ၵႆႇမၼ်းတေႃႇၵႆထိူၼ်ႇတီႈၼိုင်ႈယဝ်ႉတီႈၼိုင်ႈႁဵတ်းၼၼ်ၵႂႃႇတဵၵ်းတဵၵ်း။ တေႃႇပေႃးမႃးထိုင်ႁိမ်းလိၼ်ပူၵ်ႇဢၼ်မီးၼၢင်းသတ်ႉၸႃႇယူႇဝႆႉၼႂ်းမၼ်းၼၼ်ႉ။ လိၼ်ပူၵ်ႇၼၼ်ႉ ဢမ်ႇၸႂ်ႈဝႃႈမီးဢၼ်လဵဝ်ၵူၺ်း မီးပဵၼ်တင်းၼမ်တင်းလၢႆ။ ၸဝ်ႈမိူင်းၸင်ႇၸႂ်ႉၸဝ်ႈဢမၢတ်ႈ ဢဝ်မႆႉလႅမ် တွၵ်ႇလွမ်ႉႁွပ်ႈဝႆႉလိၼ်ပူၵ်ႇသေ ႁဵတ်းႁဵဝ်ႉႁၢင်ႈဝႆႉ ပႂ်ႉတူၺ်းဝႃႈတေမီးၵႆႇတူဝ်လႂ်မႃးထုၵ်ႇႁဵဝ်ႉမၼ်း။ ႁဵတ်းၼၼ်သေ ပႂ်ႉလၵ်ႉၶွင်တူၺ်းယူႇတင်းႁိုင်။ ယူႇၵႅပ်ႉၼိုင်ႈ လႆႈမီးသဵင်လိုၵ်ႉလပ်ႉလင်မေႃးမႃး။ သဵင်မၼ်းမိူၼ်ၵႆႇ ၵူၺ်းမၼ်းလၢတ်ႈၵႂၢမ်းၵူၼ်း လၢတ်ႈဢွၵ်ႇမႃးဝႃႈ ႁႂ်ႈဢဝ်ၶဝ်ႈမႃးပၼ်ၼိုင်ႈထၢင် တေႁႂ်ႈၼၢင်းလဝ်းပၼ်ၵႂႃႇၼိုင်ႈၵေႃႉ။ ၸဝ်ႈမိူင်းလႄႈဢမၢတ်ႈၵေႃႈလႆႈငိၼ်းၵၼ်ၵူႈၵေႃႉသေ ၶဝ်ၵေႃႈလႆႈဢဝ်ၶဝ်ႈမႃးပၼ် ၸွမ်းၼင်ႇဢၼ်မၼ်းလၢတ်ႈၼၼ်ႉ။ ၵမ်းၼၼ်ႉ ၵႆႇတူဝ်ၼၼ်ႉၵေႃႈ မႃးၶႄႇၵႂႃႇၶႄႇမႃးယူႇၼႃႈလိၼ်ပူၵ်ႇၼၼ်ႉသေ ၽွမ်ႉတင်းသူင်ႇသဵင်ၶၼ်ဝႃႈ ၼၢင်းယူႇၼႂ်းၼႆႉ။ မိူဝ်ႈၵူႈၵေႃႉဢွၼ်ၵၼ်ပႆၶဝ်ႈၵႂႃႇတူၺ်းတီႈလိၼ်ပူၵ်ႇၼၼ်ႉ ၶဝ်ၵေႃႈဢွၼ်ၵၼ်ၶုတ်းသေ တေႃႇပေႃးၵႂႃႇၺႃးသႂ်ႇၼၢင်းသတ်ႉၸႃႇ။ မိူဝ်ႈလဵဝ်မၼ်းၼၢင်းယႂ်ႇပဵၼ်သၢဝ်သေ တၢင်းႁၢင်ႈလီၼႆႉ ႁႃၵေႃႉတႅၵ်ႈတိုၼ်းဢမ်ႇမီး။ ၵူၺ်းၵေႃႈ ထိုင်ၽႂ်တေထၢမ်လွင်ႈသင် မၼ်းၼၢင်းၵေႃႈဢမ်ႇတွပ်ႇပၼ်လွင်ႈသင်သေၶေႃႈ။ ၸဝ်ႈမိူင်းၸင်ႇပႃးမၼ်းၼၢင်း ပွၵ်ႈမိူဝ်းတီႈဝၢၼ်ႈမိူင်း ႁႂ်ႈမၼ်းၼၢင်းဢၢပ်ႇၼမ်ႉဢၢပ်ႇၼွင် ၵိၼ်ၶဝ်ႈၵိၼ်ပႃဢိမ်ႇသေၵွၼ်ႇ။ ၸဝ်ႈမိူင်းလဵင်ႉလူၼၢင်းသတ်ႉၸႃႇယၢင်ႇလီ မၼ်းၼၢင်းၼိုင်ႈယူႇၼိုင်ႈႁၢင်ႈလီမႃးတိၵ်းတိၵ်း။ ထိုင်တီႈသုတ်း ၸဝ်ႈမိူင်းၵေႃႈလႆႈတႅင်ႇတင်ႈမၼ်း ႁႂ်ႈပဵၼ်ၼၢင်းမႁေႇသီႇ တေႃႇပေႃးမီးလုၵ်ႈၸွမ်းၵၼ်ၼိုင်ႈၵေႃႉ။ ၵူၺ်းၵႃႈ ၼၢင်းသတ်ႉၸႃႇဢမ်ႇတၵ်ႉသဵင်တေႃႇၽႂ်သေၵေႃႉ ဢမ်ႇလၢတ်ႈၵႂၢမ်းသေၶေႃႈ။ ၸဝ်ႈမိူင်းၵေႃႈဢမ်ႇယုမ်ႇဝႃႈမၼ်းၼၢင်းတေပဵၼ်ဢႃႉ။ ၶဝ်ၸင်ႇႁႃလၢႆးႁႂ်ႈမၼ်းၼၢင်းလၢတ်ႈဢွၵ်ႇမႃးႁႂ်ႈလႆႈ။ ၶဝ်ၸင်ႇလႆႈတိူင်ႇပၢင်ဢုပ်ႇဢူဝ်းၵၼ်။ မိူဝ်ႈလႆႈၶေႃႈလႆႈၸႂ်ၵၼ်ယဝ်ႉ ၸင်ႇႁဵတ်းၵႅင်ႈဝႃႈတေယုၵ်ႉဢဝ်ၵူၼ်းတင်းဝၢၼ်ႈတင်းမိူင်းၵႂႃႇတေႃႇၸၢင်ႉ လိူဝ်ဝႆႉၼၢင်းသတ်ႉၸႃႇၵေႃႉလဵဝ်။ ၵူၺ်းၵႃႈတီႈတႄႉယဝ်ႉ ဢမ်ႇလႆႈၵႂႃႇတႄႉၼႃႇ။ ၸဝ်ႈမိူင်းယူႇႁၢင်ႇႁၢင်ႇသေ လၵ်ႉပႂ်ႉတူၺ်းၼၢင်းမႁေႇသီႇဝႆႉယူႇ။ ၶၢဝ်းယၢမ်းၵေႃႈပူၼ်ႉၵႂႃႇ 3 ဝၼ်း။ ၵမ်းၼၼ်ႉ ဢမၢတ်ႈၵေႃႈႁဵတ်းၵႅင်ႈတင်းလႅၼ်ႈတင်းလၢတ်ႈတီႈၼၢင်းသတ်ႉၸႃႇသေ ၸဝ်ႈမိူင်းလႆႈတၢႆၵႂႃႇယဝ်ႉ ထုၵ်ႇၸၢင်ႉပႃႇယဵပ်ႇတၢႆ။ ၵူၺ်းၵႃႈဝႃႈ ၼၢင်းသတ်ႉၸႃႇၵေႃႈဢမ်ႇပႆႇလၢတ်ႈသင်။ ၽွင်းၼၼ်ႉ လုၵ်ႈဢွၼ်ႇမၼ်းၼၢင်းသမ်ႉႁွင်ႉႁႆႈ။ ၼၢင်းသတ်ႉၸႃႇၵေႃႈဢဝ်လုၵ်ႈၵႂႃႇၵွမ်ႇၼွၼ်းၼႂ်းဢူႇသေ ၶိုၼ်းၵႆၼွၼ်း။ ၵူၺ်းၵႃႈ ၸဝ်ႈၸၢႆးဢွၼ်ႇၼၼ်ႉၵေႃႈဢမ်ႇတဵတ်ႇ။ ၼၢင်းသတ်ႉၸႃႇၸင်ႇဢိုၼ်လုၵ်ႈမၼ်းသေဝႃႈ ပေႃႈၶွင်ၸဝ်ႈထုၵ်ႇၺႃးၸၢင်ႉယဵပ်ႇတၢႆ။ ၵူၺ်းၵႃႈ မႄႈဢမ်ႇပႆႇတိူဝ်ႉၸႂ်တၢၼ်ႇ လုင်းၶွင်ၸဝ်ႈ ယဵၼ်းပဵၼ်ငူးၼၢၵ်ႈၵွၼ်ႇ။ ပူၼ်ႉမႃး 3 ပီယဝ်ႉ တီႈမႃးၼီးလႆႈယဵၼ်းပဵၼ်ငူးၼၢၵ်ႈ။ ၸဝ်ႈမိူင်းတီႈလႆႈထွမ်ႇၼၢင်းယူႇၼၼ်ႉ ၵေႃႈလႆႈႁူႉဝႃႈ ၼၢင်းသၸ်ႉၸႃႇဢမ်ႇလႆႈပဵၼ်ဢႃႉ ၸင်ႇပႄႉတူဝ်မၼ်းဢွၵ်ႇမႃးသေ ၸွပ်ႇထၢမ်လွင်ႈတၢင်းမၼ်းတင်းမူတ်း တီႈၼၢင်းသၸ်ႉၸႃႇ။ မိူဝ်ႈၸဝ်ႈမိူင်းလႆႈႁူႉလွင်ႈတၢင်းမၼ်းမူတ်းယဝ်ႉ မၼ်းၸဝ်ႈၵေႃႈႁပ်ႉၵႂၢမ်းဝႃႈ တေႁဵတ်းၵူႈၸိူဝ်ႉၵူႈလွင်ႈ ၸွႆႈပီႈၸၢႆးၶွင်ၼၢင်းသၸ်ႉၸႃႇႁႂ်ႈလႆႈ။ ၸဝ်ႈမိူင်းလႆႈႁွင်ႉလၢတ်ႈသေၼႃးဢမၢတ်ႈတင်းလၢႆ ႁႂ်ႈၸွမ်းႁႃမေႃငူးဢၼ်ၵတ်ႉၶႅၼ်ႇသေပိူၼ်ႈမူတ်း ၼႂ်းၽႅၼ်ႇလိၼ်ၼႆႉ ႁႂ်ႈမႃးထူပ်း။ လႆႈၵႂႃႇႁၼ်ၺႃးမေႃထဝ်ႈၵေႃႉၼိုင်ႈ ပဵၼ်ၵေႃႉဢၼ်မီးၵႃႇထႃႇတၢင်းၵတ်ႉသေပိူၼ်ႈ။ မေႃထဝ်ႈၼၼ်ႉၵေႃႈ လႆႈဢွၼ်ၸဝ်ႈမိူင်းလႄႈၼၢင်းသၸ်ႉၸႃႇ ႁူမ်ႈပႃးၸဝ်ႈဢမၢတ်ႈတင်းလၢႆ ဢွၵ်ႇၶၢဝ်းတၢင်းၵႂႃႇတီႈၼမ်ႉပၢင်ႇလၢႆႇ ဢွၼ်တၢင်းတေပူႇၸေႃႇႁွင်ႉၼၵႃးတင်းလၢႆ ႁႂ်ႈမႃးပႄႉၼႄတူဝ်။ လႆႈမီးၼၵႃးတင်းၼမ်တင်းလၢႆ တီႈလႆႈပႄႉတူဝ်ၶိုၼ်ႈမႃးၼိူဝ်ၼမ်ႉပၢင်ႇလၢႆႇ။ မိူဝ်ႈလဵဝ် ဢမ်ႇႁူႉဝႃႈတူဝ်လႂ်တႄႉလႃႇ ပဵၼ်ပီႈၸၢႆးၼၢင်းသၸ်ႉၸႃႇဢၼ်ဝႃႈၼၼ်ႉ။ မေႃထဝ်ႈလႆႈႁဵတ်းၽိူၼ်ၶူးႁွင်ႉယူႇၶၢဝ်းတၢင်းလၢႆဝၼ်းလၢႆၶိုၼ်း။ မီးၼၵႃးတင်းၼမ် ၽူဝ်ႇၶိုၼ်ႈမႃးႁႂ်ႈၼၢင်းသၸ်ႉၸႃႇလႆႈႁၼ်။ ၵူၺ်းၵႃႈ မၼ်းၵေႃႈဢမ်ႇလၢတ်ႈလႆႈယူႇလီဝႃႈ တူဝ်လႂ်ပဵၼ်ပီႈၸၢႆးၶွင်မၼ်း။ ၵမ်းၼၼ်ႉ ယူႇယူႇမီးၼၵႃးတူဝ်ၼိုင်ႈပေႃႇၶိုၼ်ႈမႃး။ မီးတူဝ်တီႈယႂ်ႇယၢဝ်း မီးၼိူဝ်ႉၼင်ပဵၼ်သီၶမ်း ၽွမ်ႉတင်းမီးမိတ်ႈႁွႆႈဝႆႉယူႇတီႈၶေႃး။ မိူဝ်ႈၼၢင်းသၸ်ႉၸႃႇလႆႈႁၼ် ၼၢင်းၵေႃႈႁွင်ႉဢွၵ်ႇမႃးၵမ်းလဵဝ်ဝႃႈ တူဝ်ၼႆႉလႄႈ ပီႈၸၢႆးၶွင်ၶႃႈ။ ၼၢင်းသၸ်ႉၸႃႇဢမ်ႇပႂ်ႉသင် ၼႅတ်ႈလႅၼ်ႈၵႂႃႇၸူးၼၵႃးတူဝ်ၼၼ်ႉ။ ၵူၺ်းၵႃႈ ၸဝ်ႈမိူင်းလႆႈသင်ႇၸဝ်ႈဢမၢတ်ႈၶဝ် ၵႂႃႇၺွပ်းဢဝ်ၼၢင်းဝႆႉၵွၼ်ႇ။ ဝၢႆးၼၼ်ႉၵေႃႈ ၸင်ႇၸႂ်ႉမေႃထဝ်ႈၼၼ်ႉ မုၼ်းၵႃႇထႃႇဢႃၶူမ်းသႂ်ႇသေ ႁဵတ်းႁႂ်ႈၼၵႃးၼၼ်ႉ လိူၼ်ႈၶိုၼ်ႈမႃးၼိူဝ်ၽင်ႇ။ မေႃထဝ်ႈၼၼ်ႉ လႆႈၸႂ်ႉၶွၼ်ႇထၢၵ်ႇဢဝ်ပႅတ်ႈ ၵဵတ်းၼၵႃးၼၼ်ႉတင်းမူတ်း။ ႁဵတ်းၼၼ်ယဝ်ႉၵေႃႈ ၶိုၼ်းဢဝ်ယႃတီႈမုၼ်းၵႃႇထႃႇဝႆႉၼၼ်ႉ တႃးပၼ်တူဝ်ၼၵႃးၼၼ်ႉ ပေႃးတူဝ်ႈမူတ်းသေ ၵမ်းၼၼ်ႉ ႁၢင်ႈၼၵႃးၼၼ်ႉၵေႃႈ ၵွႆႈၵွႆႈလၢႆႈႁၢင်ႈပဵၼ်ၵူၼ်းမႃး။ ၵမ်းလိုၼ်းသုတ်းၵေႃႈ လႆႈလၢႆႈႁၢင်ႈမၼ်းပဵၼ်ၸၢႆးၼုမ်ႇ ႁၢင်ႈၽၢင်ႁၢင်ႈလီၵေႃႉၼိုင်ႈသေ ၼၼ်ႉၵေႃႈပဵၼ်မႃးၼီး ပီႈၸၢႆးသၸ်ႉၸႃႇဝၼ်းၼၼ်ႉလႄႈ။ ၼၢင်းသၸ်ႉၸႃႇၵေႃႈ ၼႅတ်ႈလႅၼ်ႈၵႂႃႇၵွတ်ႇပီႈၸၢႆး ႁွင်ႉႁွင်ႉႁႆႈႁႆႈ လူၺ်ႈလွင်ႈတၢင်းလီၸႂ်။ ဢွၼ်တၢင်းတီႈတေဢွၼ်ၵၼ်ပွၵ်ႈမိူဝ်းၼႂ်းဝၢင်းႁေႃ ၸဝ်ႈမိူင်းၵေႃႈ ယုၵ်ႉဢဝ်မႃးၼီး ၶိုၼ်ႈပဵၼ်ၵႅမ်မိူင်းသေ ၸတ်းႁဵတ်းပွႆးပၢင်ၶႅၵ်ႇပၼ်ၵႂႃႇယူႇယဝ်ႉ။ ၼပ်ႉတင်ႈတႄႇၼၼ်ႉမႃး ၵူႈၵေႃႉၵေႃႈ လႆႈယူႇႁူမ်ႈၵၼ် ၼင်ႇမီးတၢင်းသိူဝ်းၵႂႃႇယူႇယဝ်ႉ။